လၢႆးဝႆႉဝၢင်းၸႂ်ၶွင်ၼၢင်းဝိသႃႇၶႃႇ ၽူႈပဵၼ်သေႃးတႃႇပၢၼ်ႇ။ ၶိုၼ်ႈၶၢဝ်းယၢမ်းၵႂႃႇ မိူဝ်ႈပၢၼ်ၽြႃးပဵၼ်ၸဝ်ႈၼၼ်ႉ မီးယူႇဝၼ်းၼိုင်ႈ ဢၼ်ပဵၼ်ၼၢင်းဝိသႃႇၶႃႇၼႆႉ မၼ်းၼၢင်းၵေႃႈ ၵႂႃႇသူင်ႇမႃႇသႃႇလၢၼ်ယိင်းဢွၼ်ႇမၼ်းသေမႃး ထုင်းၸၢမ်ႇၼႂ်းမိူင်းၵလႃးၶဝ်ၼႆႉ။ ပေႃးဝႃႈၵႂႃႇသူင်ႇမႃႇသႃႇမႃးယဝ်ႉ ပေႃးဝႃႈတေၶဝ်ႈၶိုၼ်းၼႂ်းမိူင်းၼႆ ၶဝ်လႆႈဢၢပ်ႇၼမ်ႉသၢႆႁူဝ်သေ ၸင်ႇၵွႆႈလႆႈၶဝ်ႈမႃး။ ဢၼ်ပဵၼ်ၼၢင်းဝိသႃႇၶႃႇၼႆႉၵေႃႈ ပေႃးဝႃႈမၼ်းၼၢင်းၵႂႃႇသူင်ႇမႃႇသႃႇလၢၼ်ယိင်းမၼ်းယဝ်ႉၼႆ မၼ်းၼၢင်းၵေႃႈ သၢႆႁူဝ်ဢၢပ်ႇၼမ်ႉသေမႃး။ ၵွပ်ႈပိူဝ်ႈဝႃႈ မၼ်းတိုၵ်ႉၸင်ႇႁႃသၢႆၶူၼ်ႁူဝ်မၼ်းၼၢင်းၵူၺ်းလႄႈ ၶူၼ်ႁူဝ်မၼ်းၼၢင်းၵေႃႈ ယၢဝ်းၼႃႇ ယၢဝ်းလူင်းမႃး သမ်ႉပေႃးထိုင်တႃတိၼ်မၼ်း။ မၼ်းၼၢင်းသမ်ႉလဵပ်ႈမႃးႁိမ်းၵျွင်း ဢၼ်ၽြႃးပဵၼ်ၸဝ်ႈယူႇသဝ်းဝႆႉၼၼ်ႉ။ မၼ်းၼၢင်းၵေႃႈ ၸင်ႇၶဝ်ႈမႃးၼႂ်းၵျွင်းသေ မႃးဝႆႈၽြႃးပဵၼ်ၸဝ်ႈ။ ၽိူဝ်ႇၵမ်းၼၼ်ႉၼႆ ၽြႃးပဵၼ်ၸဝ်ႈၸင်ႇထၢမ်မၼ်းၼၢင်းဝႃႈ ႁဵတ်းႁိုဝ် မႄႈဢွၵ်ႇၼၢင်းဝိသႃႇၶႃႇ ၵၢင်ဝၼ်းၽႃႉလူင် ၸင်ႇသမ်ႉသၢႆႁူဝ်သေမႃး ၼႆတီႈမၼ်း။ ၼၢင်းဝိသႃႇၶႃႇၼႆႉၵေႃႈ ၸင်ႇၶိုၼ်းတွပ်ႇပၼ်ၽြႃးပဵၼ်ၸဝ်ႈဝႃႈ ဢေႃႈၶႃႈ ၼႆသေ ၼၢင်းဝိသႃႇၶႃႇၼႆႉ မၼ်းမႃးႁႆႈသေ ၸဵတ်ႉၼမ်ႉတႃမၼ်းၼၢင်း ၽၢႆႇၼႃႈၽြႃးပဵၼ်ၸဝ်ႈၼၼ်ႉ။ ၽိူဝ်ႇၵမ်းၼၼ်ႉၼႆ ၽြႃးပဵၼ်ၸဝ်ႈၼႆႉၵေႃႈ ၸင်ႇထၢမ်မၼ်းၼၢင်းထႅင်ႈဝႃႈ မႄႈဢွၵ်ႇၼၢင်းဝိသႃႇၶႃႇ သမ်ႉႁႆႈႁဵတ်းသင် ၼႆတီႈမၼ်းၼၢင်းထႅင်ႈ။ မၼ်းၼၢင်းၵေႃႈ ၸင်ႇတွပ်ႇပၼ်ၽြႃးပဵၼ်ၸဝ်ႈၶိုၼ်းဝႃႈ လၢၼ်ယိင်းဢွၼ်ႇၶႃႈႁဝ်းတၢႆဢေႃႈ၊ ၶႃႈႁဝ်းၵႂႃႇသူင်ႇပႃႇၸႃႉမႃး၊ ၶႃႈသေလၢႆမၼ်းၼႃႇသေ ၶႃႈဢမ်ႇမီးလွင်ႈၵႄႈၸႂ်လႄႈ ႁႆႈၶႃႈဢေႃႈ တွပ်ႇပၼ်ၽြႃးပဵၼ်ၸဝ်ႈၶိုၼ်း ၸိူင်ႉၼင်ႇၼႆ။ ၽိူဝ်ႇၵမ်းၼၼ်ႉၼႆ ၽြႃးပဵၼ်ၸဝ်ႈၸင်ႇဝႃႈ လၢၼ်ယိင်းမႄႈဢွၵ်ႇဝိသႃႇၶႃႇၼႆႉ ဝႃႈငၢႆႈလၵ်းလႅမ်ၼႃႇၼႆႁႃႉ ၼႆတီႈမၼ်းၼၢင်း။ ဢၼ်ပဵၼ်ၼၢင်းဝိသႃႇၶႃႇၼႆႉၵေႃႈ ၸင်ႇၶိုၼ်းတွပ်ႇပၼ်ၽြႃးပဵၼ်ၸဝ်ႈဝႃႈ ဢေႃႈၶႃႈ လၢၼ်ယိင်းဢွၼ်ႇၶႃႈႁဝ်းၼႆႉ ဝႃႈငၢႆႈလၵ်းလႅမ်ၼႃႇၶႃႈ၊ မၼ်းတၢႆၼႆႉ လီသေလၢႆၼႃႇၶႃႈ။ ၵမ်းၼၼ်ႉ ၽြႃးပဵၼ်ၸဝ်ႈၸင်ႇၶိုၼ်းဝႃႈ သင်ၸိူဝ်ႉဝႃႈ မႄႈဢွၵ်ႇၼၢင်းဝိသႃႇၶႃႇ သမ်ႉမီးလၢၼ်ယိင်းၸိူင်ႉၼၼ် ထႅင်ႈ 100 ၵေႃႉၼႆ ၸွင်ႇတေၽွမ်ႉ။ ၼၢင်းဝိသႃႇၶႃႇ ၶိုၼ်းတွပ်ႇဝႃႈ ပေႃးဝႃႈငၢႆႈတႄႉ ၽွမ်ႉၶႃႈဢေႃႈ ၼႆတီႈၽြႃးပဵၼ်ၸဝ်ႈၶိုၼ်း။ ၵမ်းၼၼ်ႉ ၽြႃးပဵၼ်ၸဝ်ႈၸင်ႇၶိုၼ်းလၢတ်ႈဝႃႈ ဝိသႃႇၶႃႇဢိူဝ်ႈ၊ ပေႃးဝႃႈမီးလၢၼ်ယိင်းထႅင်ႈ 100 ပေႃးလၢၼ်ယိင်းၸိူဝ်းၼၼ်ႉတၢႆၼႆ မႂ်းၼၢင်းၼႆႉ လူဝ်ႇႁႆႈယူႇတိၵ်းတိၵ်းၵူၺ်းယဝ်ႉ။ ၽြႃးပဵၼ်ၸဝ်ႈ ႁေႃးတြႃးပၼ်မၼ်းၼၢင်းသေ မၼ်းၼၢင်းၸင်ႇဝႃႈ ဢေႃႈ ပေႃးမီးၼမ်ၵေႃႈ မႆႈၸႂ်ၼမ်ဢိူဝ်ႈၼႆႉ ၼႆသေ ၼမ်ႉတႃမၼ်းၼၢင်းၵေႃႈ ယူတ်းႁႅင်ႈၵႂႃႇၵမ်းလဵဝ်သေ ဢမ်ႇႁႆႈယဝ်ႉ။ ၵမ်းၼၼ်ႉ မၼ်းၼၢင်းၸင်ႇဝႃႈ ၸဝ်ႈႁဝ်းတီႈၶႃႈ လၢၼ်ယိင်းၶႂ်ႈလႆႈထႅင်ႈၵေႃႈ ဢမ်ႇၶႂ်ႈလႆႈထႅင်ႈယဝ်ႉ၊ ဢဝ်မၼ်းဝႃႈၼၼ်ႉၵူၺ်းၶႃႈယဝ်ႉ။ ႁဵတ်းၼႆ မေႃယႃၸႂ်လႆႈၽႂ်းၽႂ်းၸိူင်ႉၼႆ ပေႃးပဵၼ်ဢရိယႃႇၶဝ်ၼႆ။ ၼၢင်းဝိသႃႇၶႃႇၼႆႉ ပဵၼ်သေႃးတႃႇပၢၼ်ႇ။ ၶႃႈဝူၼ်ႉဝႃႈ လွင်ႈဢၼ်လႆႈလၢတ်ႈၼႄမႃးၸိူဝ်းၼႆႉ တေပၼ်တၢင်းႁူႉတၢင်းႁၼ်လၢႆလၢႆၵေႃႉလႆႈယူႇ။ သိုပ်ႇၶႆႈၼႄၶိုၼ်းပိုၼ်း ၶႃႈႁဝ်း မွၵ်ႇမူဝ်ၶၢဝ် ၵေႇသီႇ မႂ်ႇသုင်ၶႃႈ။